မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသႅၼ်းမီႇတီႇယႃႇၶဝ်တင်းသဵင်ႈၼႆၶႃႈဢေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 2 လိူၼ်ထူၼ်ႈ 4 2026 ၼႆၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉၼႆၶႃႈၼေႃႈ တေတၢင်ႇၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ လႆႈထူပ်းႁၼ်တူဝ်တၢႆ ၵူၼ်းသိုၵ်းလွႆ TNLA တႃႇသၢမ်ၵေႃႉၼႆၶႃႈ ဢၼ်ထုၵ်ႇၺႃး တပ်ႉသိုၵ်းၵူဝ်းၵၢင်ႉ MNDAA တီႉၺွပ်းလႆႈ တီႈဝဵင်းၵူတ်ႉၶၢႆၼႆၶႃႈ။ ၵူၼ်းသိုၵ်းလွႆသၢမ်ၵေႃႉၼႆႉ ၺႃးယိုဝ်းတၢႆပႅတ်ႈ တီႈၼႂ်းလုၵ်းထႅၼ်ႉ တီႈတပ်ႉၶဝ်ၼၼ်ႉၵမ်းလဵဝ်ၼႆၶႃႈဢေႃႈ။ တေတၢင်ႇၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈ။ ၵဵဝ်ႇလွင်ႈၼႆႉၼႆၶႃႈၼေႃႈ ၼႂ်းဝၼ်းထီႉ 29 လိူၼ်ထူၼ်ႈ 3 2026 ပူၼ်ႉမႃးၼႆႉၼႆၶႃႈ ၵူၼ်းမိူင်းၼႂ်းပိုၼ်ႉတီႈ ၸႄႈဝဵင်းၵူတ်ႉၶၢႆ တီႈၼႂ်းၸိုင်ႈတႆးပွတ်းႁွင်ႇၼႆၶႃႈ လႆႈၶုတ်းႁၼ်တူဝ်တၢႆ ၵူၼ်းသိုၵ်းတဢၢင်း TNLA တႃႇသၢမ်ၵေႃႉၼႆၼေႃႈ ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်တီႉၺွပ်းလႆႈၵႂႃႇသေလႄႈ ႁၢႆလၢႆဝႆႉၼၼ်ႉၼႆၶႃႈ။ တူဝ်တၢႆၵူၼ်းသိုၵ်းလွႆ TNLA တႃႇသၢမ်ၵေႃႉ ဢၼ်လႆႈႁၼ်ၼၼ်ႉၼႆၶႃႈၼေႃႈ ထုၵ်ႇလႆႈႁၼ် ၺႃးယိုဝ်းတၢႆသေလႄႈ ၶုတ်းဢဝ်ၽင်လိၼ်ဝႆႉ တီႈၼႂ်းလုၵ်းထႅၼ်ႉ တီႈတပ်ႉပၢင်သဝ်းၵဝ်ႇ ၶွင်တပ်ႉသိုၵ်းတဢၢင်း TNLA ၶဝ် တီႈဝၢၼ်ႈၼမ်ႉႁူး ဢၼ်တီႉၺွပ်းတီႈၵူတ်ႉၶၢႆသေလႄႈ ဢဝ်ၵႂႃႇတၢင်းမိူင်းငႄးၼၼ်ႉၼႆၶႃႈၼေႃႈ။ ၵဵဝ်ႇလွင်ႈၼႆႉသေလႄႈ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၵူၼ်းသိုၵ်းသၢမ်ၵေႃႉ ဢၼ်ထုၵ်ႇၺႃးၺွပ်း ဢၼ်လႆႈႁၼ်ၼႂ်းၶႅပ်းႁၢင်ႈ ဢၼ်ၽႄႈၸွတ်ႇၵႂႃႇ မိူဝ်ႈၽွင်းပၢင်တိုၵ်းတီႈၵူတ်ႉၶၢႆၼၼ်ႉ လႅပ်ႈတေပဵၼ်သိုၵ်းၵူဝ်းၵၢင်ႉ ဢဝ်ၵႂႃႇယိုဝ်းတၢႆပႅတ်ႈသေလႄႈ ဢဝ်ပႅတ်ႈဝႆႉၼႂ်းလုၵ်းထႅၼ်ႉၵူၺ်း။ ၵူၼ်းဝၢၼ်ႈၶဝ်သမ်ႉၵႂႃႇၶုတ်းႁၼ် မိူဝ်ႈၼႂ်းဝၼ်းထီႉ 29 လိူၼ်ထူၼ်ႈ 3 ၼၼ်ႉဝႃႈၼႆၶႃႈ။ ဝၢႆးသေ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ၶဝ်ႈလေႃႇတိုၵ်းသိမ်းဢဝ်ဝဵင်းၵူတ်ႉၶၢႆ ဢၼ်သိုၵ်းလွႆ TNLA ၵုမ်းၵမ်ဝႆႉၼၼ်ႉယဝ်ႉ လႆႈႁၼ်ဝီႇတီႇဢူဝ်ႇ ဢၼ် MNDAA တီႉၺွပ်းၵူၼ်းသိုၵ်းလွႆ TNLA သၢမ်ၵေႃႉ ပိုၼ်ၽႄႈၸွတ်ႇၵႂႃႇၼိူဝ်ဢွၼ်ႇလၢႆး မိူဝ်ႈၼႂ်းဝၼ်းထီႉ 15 ပူၼ်ႉမႃးၼႆႉၼႆၶႃႈ။ ၸွမ်းၼင်ႇၵူၼ်းဢၼ်ၸမ်ၸႂ်တပ်ႉသိုၵ်းလွႆ TNLA ၵေႃႉၼိုင်ႈလၢတ်ႈၼၼ်ႉ တီႈဢၼ်လႆႈႁၼ်ၼႂ်းဝီႇတီႇဢူဝ်ႇၼၼ်ႉ မၼ်းမိူၼ်ၵၼ်တင်း တီႈဢၼ်လႆႈႁၼ်တူဝ်တၢႆၵူၼ်းသိုၵ်းယူႇယၢမ်းလဵဝ်ၼႆႉဝႃႈၼႆၶႃႈ။ တူဝ်တၢႆၸိူဝ်းဢၼ်ထူပ်းႁၼ်ၼၼ်ႉ ပဵၼ်တူဝ်တၢႆ ၸၢႆးဢၢႆႈသၢမ်၊ ၸၢႆးဢွင်ႇမျၢတ်ႈ လႄႈ ၸၢႆးဢၢႆႈၶမ်း ၵူၼ်းၸမ်ၸႂ် လႄႈ ၵူၼ်းၼႂ်းမုင်းႁေႃႁိူၼ်းၵူၼ်းသိုၵ်း သၢမ်ၵေႃႉ လၢတ်ႈၼႄၼင်ႇၼႆ။ မိူဝ်ႈၽွင်းပၢင်တိုၵ်း ဢၼ်သိုၵ်းၵူဝ်းၵၢင်ႉ ၶွၼ်ႈႁႅင်းသိုၵ်း ၶဝ်ႈၽဵဝ်ႈတိုၵ်းသိမ်းဢဝ်ဝဵင်းၵူတ်ႉၶၢႆၼၼ်ႉ ၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA တီႉၺွပ်းလႆႈတူဝ်လိပ်းၵူၼ်းသိုၵ်းတဢၢင်း TNLA ၼပ်ႉႁူဝ်ပၢၵ်ႇၵေႃႉမၼ်းသေလႄႈ ၼႂ်းၼၼ်ႉ လႆႈပွႆႇပၼ်ၶိုၼ်း 70 ၵေႃႉၵူၺ်းသေ တိုၵ်ႉႁၢႆလၢႆဝႆႉထႅင်ႈတင်းၼမ်ယူႇၼႆၶႃႈ။ လႆႈဝႃႈႁၢႆလၢႆဝႆႉၵႂႃႇ 30 ၵေႃႉၼႆၶႃႈၼေႃႈ။ ယဝ်ႉၵေႃႈ လႆႈငိၼ်းၶၢဝ်ႇဝႃႈ ၵူၼ်းသိုၵ်းလွႆ TNLA ဢၼ် MNDAA ပွႆႇပၼ်ၶိုၼ်းၼၼ်ႉ ဢမ်ႇပႃးသိုၵ်းလွႆ TNLA သၢမ်ၵေႃႉ ဢၼ် MNDAA တီႉၺွပ်းလႆႈသေလႄႈ ဢၼ်ပဵၼ်ဝီႇတီႇဢူဝ်ႇ ပိုၼ်ၽႄႈၵႂႃႇၼိူဝ်ဢွၼ်ႇလၢႆးၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႆၶႃႈ။ မိူဝ်ႈၽွင်းပၢင်တိုၵ်းသိုၵ်းၵူဝ်းၵၢင်ႉ လႄႈတင်းသိုၵ်းလွႆၼၼ်ႉၼႆၶႃႈၼေႃႈ တၢင်းၽၢႆႇသိုၵ်းၵူဝ်းၵၢင်ႉၶဝ်ၼႆႉ တီႉၺွပ်းလႆႈ တၢင်းၽၢႆႇ TNLA ၶဝ်ၼႆၶႃႈ။ တေလႆႈဝႃႈ တၢင်းၽၢႆႇသိုၵ်းၵူဝ်းၵၢင်ႉၶဝ် လႅပ်ႈတေယိုဝ်းတၢႆၼမ်ယူႇၼႆၶႃႈၼေႃႈ မိူဝ်ႈၽွင်းပၢင်တိုၵ်းၼၼ်ႉၶႃႈၼႃႇ။ ဢၼ်ၼႆႉ ၼႂ်းပၢၵ်ႇၵေႃႉၼႆႉ သူင်ႇၶိုၼ်း ပွႆႇပၼ်ၶိုၼ်း 70 ၵေႃႉၼႆႉၵူၺ်းၼႆၶႃႈ။ တႃႇ 30 ၵေႃႉၼႆႉ လႅပ်ႈတေယိုဝ်းတၢႆယူႇၼႆၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တႃႇတေပဵၼ်ၸွမ်ၸိုင်ႈလႆႈၼၼ်ႉၼႆၼေႃႈ မိၼ်းဢွင်ႇလၢႆႇ ဢဝ်တီႈယူႇၸၼ်ႉၵႅမ်ၸွမ်ၸိုင်ႈဝႆႉၼႆၶႃႈ။ မိူဝ်ႈၼႂ်းဝၼ်းထီႉ 30 လိူၼ်ထူၼ်ႈ 3 ၼႆၼေႃႈ ပူၼ်ႉမႃးၼႆႉ လုမ်းသၽႃးမိူင်းႁူမ်ႈတုမ်ၼႆၶႃႈ လႆႈၸတ်းႁဵတ်းပၢင်ၵုမ်ၶိုၵ်ႉတွၼ်း ၶတ်းၸႂ်လိူၵ်ႈၵူၼ်းၼႂ်းပႃႇတီႇၵူႈၸုမ်းၼႆၶႃႈ ၸိူဝ်းဢွင်ႇပေႉပၢင်လိူၵ်ႈတင်ႈ ၼႂ်းပီ 2025 2026 ယဝ်ႉၵေႃႈ လႆႈၶဝ်ႈႁူမ်ႈၸွမ်းၼႂ်းပၢင်ၵုမ်သၽႃးၼၼ်ႉ တႃႇတေပဵၼ်ၸွမ်ၸိုင်ႈလႄႈ ၵႅမ်ၸွမ်ၸိုင်ႈ ပဵၼ်တၢင်းၵၢၼ်ၵႂႃႇၼႆၶႃႈ။ ၼင်ႇႁိုဝ်တေထုၵ်ႇမၵ်းမၼ်ႈ ၸၼ်ႉၵႅမ်ၸွမ်ၸိုင်ႈ ပဵၼ်တၢင်းၵၢၼ်ၼၼ်ႉ ၽၢႆႇလုမ်းသၽႃးၵူၼ်းမိူင်းလႄႈ သၽႃးၸိူဝ်ႉၸၢတ်ႈ ၶတ်းၸႂ်လိူၵ်ႈဢွၵ်ႇဝႆႉ ၵူၼ်းသီႇၵေႃႉ တႃႇႁပ်ႉပုၼ်ႈၽွၼ်း ၸွမ်ၸိုင်ႈလႄႈ ၵႅမ်ၸွမ်ၸိုင်ႈ မိူင်းႁူမ်ႈတုမ်ၵႂႃႇ ပဵၼ်တၢင်းၵၢၼ်သေတႃႉၼႆၼေႃႈ။ ယၢမ်းလဵဝ်ၼႆႉ မိၼ်းဢွင်ႇလၢႆႇၼႆႉၼႆၶႃႈၼေႃႈ လုၵ်ႉဢဝ်တီႈလုမ်းသၽႃးၵူၼ်းမိူင်းသေလႄႈ ထုၵ်ႇလိူၵ်ႈယၢင်ႈၶိုၼ်ႈမႃးၼင်ႈဢွင်ႈတီႈယူႇ ၵႅမ်ၸွမ်ၸိုင်ႈ တဵမ်တူဝ်ဝႆႉ ပဵၼ်တၢင်းၵၢၼ်ၼႆၶႃႈ။ ၵူၼ်းၸိူဝ်းဢၼ်ထုၵ်ႇလိူၵ်ႈပဵၼ်ၵႅမ်ၸွမ်ၸိုင်ႈ ၶဝ်ႈႁွပ်ႈလိုၼ်းသုတ်းၼႆႉ မီးယူႇသၢမ်ၵေႃႉၼႆၶႃႈ။ ပဵၼ်မိၼ်းဢွင်ႇလၢႆႇၵေႃႉၼိုင်ႈလႄႈ ဢူးၺူဝ်ႇၸေႃးၵေႃႉၼိုင်ႈ တေႃႇၼၼ်းၼီႇၼီႇဢေးၵေႃႉၼိုင်ႈၼႆၶႃႈ။ မိူၼ်ၼင်ႇၵူၼ်းမိူင်းႁူမ်ႈတုမ်လၢမ်းၶၢတ်ႈမႃးၼၼ်ႉသေလႄႈ ၽွင်းႁူဝ်ပဝ်ႈပၢင်ၵုမ်လုမ်းသၽႃးၵူၼ်းမိူင်း ပိုၼ်ၽၢဝ်ႇဢွၵ်ႇသဵၼ်ႈၸိုဝ်ႈ ၵႅမ်ၸွမ်ၸိုင်ႈပဵၼ်တၢင်းၵၢၼ်ၼၼ်ႉ ပႃးမႃးသဵၼ်ႈၸိုဝ်ႈၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၵေႃႉၼိုင်ႈ တွၵ်ႇတိူဝ်ႇၵျေႃႇသူၺ်ႇ ၽူႈၶဝ်ႈၸုမ်းၼႂ်းၸုမ်းပွင်ၵၢၼ် ပႃႇတီႇၸၢဝ်းၶိူဝ်းၽွမ်ႉႁူမ်ႈ တႃႇၸႃႇၺႃႉၵေႃႉၼိုင်ႈၼႆၶႃႈ။ တီႈၼႂ်းလုမ်းသၽႃးသမ်ႉ တေပဵၼ်တေႃႇၼၢင်းၼီႇၼီႇဢေးၼႆၶႃႈ ႁူဝ်ပဝ်ႈပႃႇတီႇသၢင်ႇသီႈမိူင်းယၢင်းၽိူၵ်ႇၵေႃႉၼိုင်ႈလႄႈ တွၵ်ႇတိူဝ်ႇတူးၵျႃႇ ႁူဝ်ပဝ်ႈပႃႇတီႇၵူၼ်းမိူင်းၶၢင် KSPP ဝႆႉၼႆၶႃႈ။ တွၵ်ႇတိူဝ်ႇမႃႇၼမ်ႇတူးၵျႃႇၼႆႉ မိူဝ်ႈပူၼ်ႉမႃး ယၢမ်ႈပဵၼ်ႁူဝ်ပဝ်ႈ တပ်ႉသိုၵ်းလွတ်ႈလႅဝ်းသဝ်းၶေႃၶၢင် KIA ၵေႃႉၼိုင်ႈသေလႄႈ မိူဝ်ႈပၢင်ၵုမ်လူင်ၺီႇလႃႇၶၢမ်ႇ ၸိူဝ်ႉၸၢတ်ႈဢၼ်မဵဝ်းတႆးၺီႇလႃႇၶၢမ်ႇ ဢုပ်ႇဢူဝ်းၵၼ် တႃႇတိုတ်းၸၼ် ၶဵၼ်တႅမ်ႈလၵ်းမိူင်း 2008 ၼၼ်ႉၵေႃႈ ယူႇၼႂ်းၼၢမ်း ၽူႈတၢင်တူဝ်ၸုမ်းသိုၵ်းၶၢင် KIO သေလႄႈ ယၢမ်ႈၶဝ်ႈႁူမ်ႈၸွမ်းၵေႃႉၼိုင်ႈယူႇၼႆၶႃႈ။ တေႃႇၼၢင်းၼီႇၼီႇဢေးၵေႃႈ ပဵၼ်ဝႆႉႁူဝ်ပဝ်ႈ ပႃႇတီႇသၢင်ႇသီႈ တီႈၼႂ်းမိူင်းယၢင်းၽိူၵ်ႇၼႆၶႃႈၼေႃႈ။ မိူဝ်ႈပၢင်လိူၵ်ႈတင်ႈ 2025 2026 ၼႆႉၵေႃႈ ၶဝ်ႈလိူၵ်ႈတင်ႈ ၸွမ်းပုၼ်ႈသုၼ်ႇ PR လႆႈတီႈၼင်ႈဝႆႉ ၼႂ်းသၽႃးၸႄႈမိူင်း။ မိူဝ်ႈပူၼ်ႉမႃး ယၢမ်ႈပဵၼ်တႅၼ်းၽွင်းၸိူဝ်ႉၸၢတ်ႈ ပႃႇတီႇသၢင်ႇသီႈ USDP ၵေႃႉၼိုင်ႈယူႇၼႆၶႃႈ။ ဢွင်ႈတီႈၼင်ႈ ၸၼ်ႉၸွမ်ၸိၵ်းသိုၵ်း တပ်ႉမတေႃႇ ၵႃႇၵႂႃႇယေး ဢူးၸေႃႇၶျွၵ်ႉၵေႃႈ မိၼ်းဢွင်ႇလၢႆႇ ပူတ်းၸၼ်ႉၸဝ်ႈၵဝ်ႇၶိုၼ်းသေလႄႈ ၶိုၼ်းမွပ်ႈဢႃႇၼႃႇ ၸၼ်ႉၸွမ်ၸိၵ်းသိုၵ်းပၼ် တပႄးမၼ်း ၸွမ်သိုၵ်းလူင် ယေးဝိၼ်းဢူး ၼႆၶႃႈ။ ၵေႃႉယၢမ်ႈပဵၼ်ၽူႈၵုမ်းၵၢၼ် ၽၢႆႇၵႅတ်ႇၶႄ တပ်ႉပႆလိၼ် ၼႆၶႃႈဢေႃႈ။ ဢွင်ႈတီႈၸၼ်ႉၵႅမ် ၽူႈၵုမ်းၵၢၼ် ၽၢႆႇၵႅတ်ႇၶႄ တပ်ႉပႆလိၼ် သမ်ႉတေပဵၼ် ၸွမ်သိုၵ်း ၵူဝ်ႇၵူဝ်ႇဢူး ၽၢႆႇငူပ်ႉငီႉၵုမ်းၵမ် တပ်ႉၼမ်ႉ တပ်ႉလိၼ် တပ်ႉလူမ်း ၸွမ်သိုၵ်းလူင် ၵူဝ်ႇၵူဝ်ႇဢူး ႁပ်ႉပုၼ်ႈၽွၼ်းႁဵတ်းၵႂႃႇ ဝႃႈၼႆၶႃႈ။ ၸွမ်သိုၵ်းလူင် ယေးဝိၼ်းဢူး ၼႆၶႃႈၼေႃႈ ၵေႃႉၶိုၼ်ႈမႃးႁပ်ႉတၼ်းႁႅင်း ၸွမ်ၸိၵ်းသိုၵ်း ၸၼ်ႉၵဝ်ႇၶွင် မိၼ်းဢွင်ႇလၢႆႇၼၼ်ႉသမ်ႉ မိူဝ်ႈႁူဝ်လိူၼ်ထူၼ်ႈ 3 ၼႆႉ လႆႈၶိုၼ်ႈၸၼ်ႉပဵၼ် ၽူႈၵုမ်းၵၢၼ်သုင်သုတ်း ၽၢႆႇႁူမ်ႇလူမ်ႈၵၢၼ်သိုၵ်း ၸယၽ သေလႄႈ ယင်းပႆႇတဵမ်လိူၼ် သမ်ႉပေႃးလႆႈၶိုၼ်ႈၸၼ်ႉပဵၼ် ၸွမ်ၸိၵ်းသိုၵ်းမၢၼ်ႈ မႃးပုတ်ႈ တီႈၼင်ႈ မိၼ်းဢွင်ႇလၢႆႇယူႇၼႆၶႃႈ။ ၵၢၼ်တီႈၵူၼ်းသိုၵ်းမၢၼ်ႈ လႄႈ ၵူၼ်းၼႂ်းပႃႇတီႇ ၸိူဝ်းၵမ်ႉထႅမ်သိုၵ်းမၢၼ်ႈယိုတ်းမိူင်း ၶိုၼ်းမႃးဢဝ်တီႈယူႇလႆႈၸၼ်ႉ ၼႂ်းၸုမ်းလူင်ပွင်ၸိုင်ႈ ၼႂ်းလုမ်းသၽႃး ဢၼ်မီးပႃးႁႅင်းတပ်ႉသိုၵ်း 25% ၼႆႉတႄႉ ဢမ်ႇလၢၵ်ႇလၢႆးသင် မႃးမႂ်ႇမႂ်ႇတႄႉၼင်ႇၵဝ်ႇၼႆၶႃႈ။ မိူဝ်ႈၼႂ်းပီ 2011 ၼၼ်ႉၵေႃႈ ဢူးတဵင်းသဵင် ပဵၼ်မႃးၸွမ်ၸိုင်ႈ ၼင်ႇၽႅၼ်ၵၢၼ်ဢၼ်ၶဝ်ဝၢင်းဝႆႉၼၼ်ႉယူႇၼႆၶႃႈ။ မိၼ်းဢွင်ႇလၢႆႇၼႆႉ ယိပ်းၵမ်ဢဝ်ဝႆႉ ၸၼ်ႉသုင်သုတ်း ၼႂ်းတပ်ႉသိုၵ်းမၢၼ်ႈ ယူႇပဵၼ်ၸွမ်ၸိၵ်းပိူၼ်ႈဝႆႉ တင်းသဵင်ႈ ႁိုင်ၶၢဝ်းတၢင်း 15 ပီတဵမ်တဵမ်။ တၢမ်တူဝ်ၸွမ်ၸိၵ်းသိုၵ်းမၢၼ်ႈ ၵေႃႉၵဝ်ႇ ဢူးတၢၼ်းသူၺ်ႇ ၵေႃႉမွပ်ႈဢၢပ်ႈဢႃႇၼႃႇပၼ် မိူဝ်ႈၼႂ်းပီ 2021 တၢမ်တူဝ်မၼ်း ၵေႃႉၼမ်းၼႃႈသေလႄႈ ယိုတ်းဢဝ်ဢႃႇၼႃႇၸိုင်ႈမိူင်း ယဝ်ႉၵေႃႈ ၶတ်းၸႂ်ၵူႈလၢႆးတၢင်း တႃႇႁႂ်ႈလႆႈၸၼ်ႉၸွမ်ၸိုင်ႈ ဢၼ်မီးဢႃႇၼႃႇသုင်သုတ်းလိူဝ်ပိူၼ်ႈ ၼႂ်းမိူင်းႁူမ်ႈတုမ်ၼႆၶႃႈ။ ၼႂ်းၶၢဝ်းတၢင်းသိုၵ်းမၢၼ်ႈယိုတ်းမိူင်း ႁိုင်ၶၢဝ်းတၢင်း 5 ပီၼႆႉ ၵူၼ်းမိူင်းၺႃးၶႃႈႁႅမ်တၢႆ ပဵၼ်ၵေႃပဵၼ်ၵွင် ႁိူၼ်းယေးၺႃးယႃႉ လူႉၵွႆတင်းၼမ်တင်းလၢႆ ဢၼ်မီးၼႂ်းပုၼ်ႈၽွၼ်းယႂ်ႇလူင်ၵေႃႈ ပဵၼ်မိၼ်းဢွင်ႇလၢႆႇ ၵေႃႉၶႂ်ႈပဵၼ်ၸွမ်ၸိုင်ႈသုင်သုတ်းၼၼ်ႉၼႆၶႃႈ။ ၽူႈမီးၸၼ်ႉၵဝ်ႇ ၼႂ်းတပ်ႉသိုၵ်းမၢၼ်ႈၵေႃႈ ယင်းထတ်းသၢင်လၢတ်ႈဝႃႈ ယွၼ်ႉမၼ်းၶႂ်ႈႁဵတ်းၸွမ်ၸိုင်ႈလႄႈ ၸင်ႇဝၢင်းၽႅၼ်ၸတ်းၵၢၼ်ဢႃႇၼႃႇၶိုၼ်ႈမႃးၵူၺ်း ဝႃႈၼႆၶႃႈ။ ၵူၼ်းၵေႃႉတေပဵၼ်ၸွမ်ၸိုင်ႈလႆႈၼႆႉ တေဢမ်ႇလႆႈပဵၼ်ၶႃႈႁၢပ်ႇၵၢၼ်ၶုၼ်ၸိုင်ႈမိူင်းလႄႈ ၸွမ်းၼင်ႇလၵ်းမိူင်း 2008 ၽိင်ႈမိူင်း တွၼ်ႈ 63 ၼၼ်ႉၸိုင် တင်ႈတႄႇၼႂ်းဝၼ်းလိူၵ်ႈတင်ႈၸွမ်ၸိုင်ႈ ၵႅမ်ၸွမ်ၸိုင်ႈၼၼ်ႉ တေလႆႈထွၼ်တူဝ်ဢွၵ်ႇ ၸၼ်ႉတူဝ်တႅၼ်းၼႂ်းသၽႃးလႄႈ ၸၼ်ႉၵၢၼ်ၶႃႈႁၢပ်ႇၵၢၼ်ၶုၼ်ၸိုင်ႈၼႆႉ တင်းသဵင်ႈသေလႄႈ တေလႆႈပဵၼ်ၵူၼ်းၵေႃႉလိုဝ်ႈၵၢၼ်ၶုၼ်ဝႆႉၼႆၶႃႈ။ တႃႇတေပဵၼ်ၸွမ်ၸိုင်ႈၼႆႉ တေလႆႈမီးၸုမ်းၶတ်းၸႂ်လိူၵ်ႈၸွမ်ၸိုင်ႈယူႇသၢမ်ၸုမ်း သၽႃးၵူၼ်းမိူင်း သၽႃးၸိူဝ်ႉၸၢတ်ႈလႄႈ တူဝ်တႅၼ်းတပ်ႉသိုၵ်းၶဝ် တေလႆႈၶတ်းလိူၵ်ႈသဵၼ်ႈသၢႆမၢႆၵႅမ်ၸွမ်ၸိုင်ႈ သူင်ႇယိုၼ်ႈတၢင်ႇသဵၼ်ႈသၢႆမၢႆၵႂႃႇတီႈသၽႃးမိူင်းႁူမ်ႈတုမ်ၼႆၶႃႈ။ သဵၼ်ႈသၢႆမၢႆၵႅမ်ၸွမ်ၸိုင်ႈသၢမ်ၵေႃႉ ဢၼ်ၶတ်းၸႂ်လိူၵ်ႈလႆႈမႃးၼၼ်ႉ တေလႆႈတၢင်ႇယိုၼ်ႈၵႂႃႇၸူး ၼႃႇယၵသၽႃးမိူင်းႁူမ်ႈတုမ်။ ပေႃးဝႃႈ ၼႃႇယၵသၽႃးမိူင်းႁူမ်ႈတုမ် လႆႈသဵၼ်ႈၸိုဝ်ႈၸိူဝ်းၼၼ်ႉယဝ်ႉ ၸင်ႇတေလႆႈသိုပ်ႇၶွတ်ႇၽွတ်ႈ ၸုမ်းၶတ်းလိူၵ်ႈၸွမ်ၸိုင်ႈၼႆၶႃႈ။ ၼႂ်းၸုမ်းၶတ်းလိူၵ်ႈၸွမ်ၸိုင်ႈၼၼ်ႉ တေလႆႈမီးပႃးႁူဝ်ပဝ်ႈ ၵႅမ်ႁူဝ်ပဝ်ႈလႄႈ သၽႃးၵူၼ်းမိူင်း သၽႃးၸိူဝ်ႉၸၢတ်ႈသီႇၵေႃႉ လႄႈတင်းတႅၼ်းၽွင်းၼႂ်းသၽႃးၵူၼ်းမိူင်း သၽႃးၸိူဝ်ႉၸၢတ်ႈ ၼိုင်ႈတီႈၼိုင်ႈၵေႃႉ တင်းတူဝ်တႅၼ်းၼႂ်းတပ်ႉသိုၵ်းမၢၼ်ႈ ဢၼ်ၼင်ႈဢဝ်တီႈယူႇဝႆႉၼႂ်းသၽႃးၼိုင်ႈၵေႃႉ ႁူမ်ႈတင်းသဵင်ႈ တေလႆႈမီးယူႇၸဵတ်းၵေႃႉၼႆၶႃႈ။ ၸုမ်းၶဝ်ၸဵတ်းၵေႃႉၼႆႉ တေလႆႈၵူတ်ႇထတ်း ၼမ်ႉၵတ်ႉၵူၼ်းၸိူဝ်းထုၵ်ႇလိူၵ်ႈမႃး တႃႇတေပဵၼ်ၸွမ်ၸိုင်ႈၼၼ်ႉဝႃႈ ၸွင်ႇတေပဵၼ်လႆႈႁိုဝ် ဢမ်ႇပဵၼ်လႆႈၼႆၶႃႈ။ ၼမ်ႉၵတ်ႉၸွမ်ၸိုင်ႈ ဢၼ်မၵ်းမၼ်ႈဝႆႉဝႃႈ လူဝ်ႇလႆႈမီး ဢမ်ႇပႃးဢမ်ႇပဵၼ်ၼႆၼၼ်ႉတႄႉၵေႃႈ ၼိုင်ႈ တေလႆႈပဵၼ်ၵူၼ်းတီႈမီးဢႃႇသၢၵ်ႈ 45 ပီတဵမ် ယဝ်ႉၵေႃႈ တေလႆႈပဵၼ်ၵူၼ်းမီးၼမ်ႉၵတ်ႉတၢင်းႁူႉပၢႆးမေႃ ႁူႉႁၼ်လွင်ႈၵၢၼ်မိူင်း ၵၢၼ်ပၢႆးမၢၵ်ႈမီးလႄႈ ၵၢၼ်ၽွင်းငမ်းလႄႈ ၵၢၼ်သိုၵ်း ၸဵမ်ၸိူဝ်းၼႆႉၼႆၶႃႈ။ သၢမ် တၢမ်တူဝ်ၵူၼ်းၵေႃႉၼၼ်ႉလႄႈ ပေႃႈမႄႈမၼ်း တေလႆႈပဵၼ်ၵူၼ်းမိူင်းမၢၼ်ႈ မိူင်းႁူမ်ႈတုမ်ၸႅတ်ႈၸၢင်ႇၼႆၶႃႈ။ သီႇ ၼႆၶႃႈၼေႃႈ တၢမ်တူဝ်ၵူၼ်းၵေႃႉတေပဵၼ်ၸွမ်ၸိုင်ႈၵေႃႈယဝ်ႉၼႆၶႃႈၼေႃႈ ဢမ်ႇဝႃႈတေပဵၼ်လုၵ်ႈၼၢင်းၼၢင်းမေးၼႆၶႃႈ လုၵ်ႈပႂ်ႉလုၵ်ႈၶူၺ်မၼ်းၵေႃႈလီၼႆၶႃႈၼေႃႈ တိုၼ်းတေဢမ်ႇလႆႈမီးၵူၼ်းဢၼ်ႁပ်ႉၶၢမ်ႇပဵၼ်ၵူၼ်းၼွၵ်ႈမိူင်းဝႆႉၼၼ်ႉၼႆၶႃႈ။ ႁႃႈ ၽႂ်တေဢမ်ႇဝႃႈ ႁႃႈ ၽႂ်သေဢမ်ႇဝႃႈၼႆၶႃႈ ၵူၼ်းၼႂ်းၸိူဝ်ႉၶိူဝ်း ၼိူဝ်ႉလိူတ်ႈၵူၼ်းၵေႃႉပဵၼ်ၸွမ်ၸိုင်ႈၼႆႉ တေဢမ်ႇလႆႈႁပ်ႉပူၺ်ႈၶၢမ်ႇဢေႃးၸႃႇလူင်ပွင်ၸိုင်ႈၼွၵ်ႈမိူင်းၼႆၶႃႈ။ ပေႃးဝႃႈၵူတ်ႇထတ်းယဝ်ႉလႄႈ ၵူၼ်းၸိူဝ်းထုၵ်ႇၶတ်းလိူၵ်ႈဝႆႉပဵၼ်ၼေႃႇၸွမ်ၸိုင်ႈၸိူဝ်းၼၼ်ႉ ၼမ်ႉၵတ်ႉတဵမ်ထူၼ်ႈၸွမ်းၼင်ႇမၵ်းမၼ်ႈၼၼ်ႉယဝ်ႉ ၸင်ႇလုမ်းသၽႃးမိူင်းႁူမ်ႈတုမ် တေလႆႈၸတ်းပၢင်ၶတ်းလိူၵ်ႈၸွမ်ၸိုင်ႈထႅင်ႈၵမ်းၼိုင်ႈၼႆၶႃႈ။ ၵူၼ်းၵေႃႉဢၼ်လႆႈသဵင်ၵၢင်ၸႂ်ၼမ်လိူဝ်သေပိူၼ်ႈသုတ်းၼၼ်ႉ မီးသုၼ်ႇပဵၼ်လႆႈၸွမ်ၸိုင်ႈ။ ၵူၼ်းၵေႃႉဢၼ်လႆႈသဵင်ၵၢင်ၸႂ်ၼမ်ထီႉသွင် တေလႆႈပဵၼ်ၵႅမ်ၸွမ်ၸိုင်ႈမၢႆၼိုင်ႈ။ ၵူၼ်းဢၼ်လႆႈသဵင်ၵၢင်ၸႂ် ၼမ်ထီႉသၢမ်သမ်ႉ တေလႆႈပဵၼ် ၵႅမ်ၸွမ်ၸိုင်ႈမၢႆသွင် ဝႃႈၼႆၶႃႈ။ တႅၼ်းၽွင်းၼႂ်းလုမ်းသၽႃးမိူင်းႁူမ်ႈတုမ်ၼႆႉ တင်းသဵင်ႈတေမီး 586 ၵေႃႉၼႆၶႃႈ။ ၵူၼ်းၵေႃႉတေလႆႈပဵၼ်ၸွမ်ၸိုင်ႈၼႆႉ လူဝ်ႇလႆႈသဵင်ၵၢင်ၸႂ် တႃႇ 294 ၵေႃႉၼႆၶႃႈ ၸင်ႇတေပဵၼ်ၸွမ်ၸိုင်ႈလႆႈ။ ၵူၺ်းၵႃႈ ၼႂ်းလုမ်းသၽႃးမိူင်းႁူမ်ႈတုမ်သမ်ႉ တူဝ်တႅၼ်းတပ်ႉသိုၵ်းတင်းသဵင်ႈၼႆႉ တေမီးၵႂႃႇ 166 ၵေႃႉယဝ်ႉၼႆၶႃႈၼေႃႈ။ ဢၼ်ၼႆႉဝႃႈ ၽၢႆႇတၢင်းသိုၵ်းမၢၼ်ႈၼႆႉၵေႃႈ ပူၼ်ႉၼမ်ၼႃႇယဝ်ႉၼႆၶႃႈ။ တႃႇမိၼ်းဢွင်ႇလၢႆႇ တေပဵၼ်ၸွမ်ၸိုင်ႈလႆႈၼႆႉၼႆၶႃႈ ၼွၵ်ႈလိူဝ်သေၵူၼ်းသိုၵ်းၼႂ်းလုမ်းသၽႃးမိူင်းႁူမ်ႈတုမ် 166 ၵေႃႉယဝ်ႉ လူဝ်ႇသဵင်ၵၢင်ၸႂ် တီႈတႅၼ်းၽွင်းပႃႇတီႇသၢင်ႇၸီႇလႄႈ ပႃႇတီႇၸၢဝ်းၶိူဝ်းၵူႈၸုမ်း ၸိူဝ်းဢွင်ႇပေႉဝႆႉ ၸွမ်းပုၼ်ႈသုၼ်ႇ PR တႃႇ 128 ၵေႃႉၵူၺ်းၼႆၶႃႈ။ သင်ဝႃႈ ၽၢႆႇတပ်ႉသိုၵ်းလႄႈတင်း ပႃႇတီႇသၢင်ႇၸီႇ USDP ယုၵ်ႉတၢင်ႇလိူၵ်ႈဢဝ် မိၼ်းဢွင်ႇလၢႆႇ ၶိုၼ်ႈမႃးပဵၼ်ၸွမ်ၸိုင်ႈတႄႉၸိုင်ၼႆၶႃႈၼေႃႈ ငဝ်းလၢႆးၵၢၼ်မိူင်း မိူင်းႁူမ်ႈတုမ်ၵေႃႈ တေဢမ်ႇပေႃးမီးလွင်ႈပႅၵ်ႇလၢၵ်ႇလၢႆးသင်မႃးၼႆၶႃႈ ဢမ်ႇပႅၵ်ႇပိူင်ႈသင်မႃးၼၼ်ႉၶႃႈၼေႃႈ တေမိူၼ်ၵဝ်ႇၵူၺ်းၼႆၶႃႈ။ ၵွပ်ႈပိူဝ်ႈဝႃႈ ၵၢပ်ႈၵွၼ်ႇပူၼ်ႉမႃးၼႆႉၵေႃႈ ၸႂ်ႉပၢႆးဝူၼ်ႉၶွင်မိၼ်းဢွင်ႇလၢႆႇၵေႃႈ ၽွင်းငမ်းဢုပ်ႉပိူင်ႇဝၢၼ်ႈမိူင်းမႃးၼႆၶႃႈ။ ၼႂ်းလၵ်းမိူင်း 2008 ဢၼ်ၸုမ်းသိုၵ်းမၢၼ်ႈယိုတ်းမိူင်း ႁူမ်ႈၵၼ်ႁဵတ်းသၢင်ႈဢွၵ်ႇဝႆႉ ပၵ်းပိူင်ၼၼ်ႉၼႆၶႃႈၼေႃႈ ၵူၼ်းၵေႃႉဢၼ်တေပဵၼ်ၸွမ်ၸိုင်ႈလႆႈၼႆႉၼႆၶႃႈ သင်ၸိူဝ်ႉဝႃႈပဵၼ်ၵူၼ်းမီးၸၼ်ႉဝႆႉၼႂ်းႁွင်ႈၵၢၼ်လူင်ပွင်ၸိုင်ႈ ဢမ်ႇၼၼ် ၼႂ်းတပ်ႉသိုၵ်းၸိုင် တိုၼ်းတေလႆႈထွၼ်တူဝ်ဢွၵ်ႇၵမ်းသိုဝ်ႈၼႆလႄႈ မိၼ်းဢွင်ႇလၢႆႇၵေႃႈ ယွၼ်ႉမၼ်းၶႂ်ႈဢဝ်ၸၼ်ႉၼႃႈတီႈၸွမ်ၸိုင်ႈလႄႈ ၸင်ႇယွမ်းၸုၼ်ႉပွႆႇဢႃႇၼႃႇၸွမ်ၸိုင်ႈသိုၵ်းမၼ်း ဢၼ်မၼ်းၵမ်မႃးႁိုင်ၶၢဝ်းတၢင်း 15 ပီတဵမ်တဵမ် ပၼ်လုၵ်ႈၼွင်ႉတပ်ႉပႄးတၢမ်းၸႂ်မၼ်းၸိူဝ်းၼၼ်ႉၼႆၶႃႈ။ ၵဵဝ်ႇၵပ်းလွင်ႈၵၢၼ်ငၢၼ်းၼႂ်းတပ်ႉသိုၵ်းသေလႄႈ ၵေႃႉဢၼ်ပဵၼ်ၸွမ်ၸိုင်ႈၼႆႉ ဢမ်ႇမီးသုၼ်ႇလႆႈၵႂႃႇၵွင်ႉၵဵဝ်ႇၸွမ်း သုၼ်ႇလႆႈၸတ်းၵၢၼ်ၼႂ်းလၵ်းမိူင်း 2008 ဢၼ်သိုၵ်းမၢၼ်ႈၶဵၼ်တႅမ်ႈမႃးၼင်ႇၵၢင်ၸႂ်ၶဝ်ၼၼ်ႉ လၢတ်ႈဝႆႉၼင်ႇၼႆၼႆၶႃႈ။ ၵူၺ်းၵႃႈ လုၵ်ႉတီႈၸွမ်ၸိုင်ႈသေလႄႈ ၼင်ႇႁိုဝ်တေၵုမ်းၵၢၼ်ၸွမ်ၸိုင်ႈသိုၵ်းလႆႈၵမ်းသိုဝ်ႈၼၼ်ႉ မိၼ်းဢွင်ႇလၢႆႇ လႆႈၸတ်းၽႅၼ်ႁၢင်ႈႁႅၼ်းဝႆႉလူင်ႈၼႃႈယဝ်ႉၼႆ ၽူႈလူင်ႉလႅၼ်ႇလႄႈ လဵပ်ႈႁဵၼ်းၵၢၼ်မိူင်းၵၢၼ်သိုၵ်းမိူင်းႁူမ်ႈတုမ်ၶဝ် ထတ်းသၢင်ပိူင်ၸႅင်ႈမၼ်းဝႆႉၸိူင်ႉၼႆၼႆၶႃႈ။ မိူဝ်ႈလိူၼ်ၾႅပ်ႇဝႃႇရီႇ ၼႂ်းဝၼ်းထီႉ 3 ပူၼ်ႉမႃးၼႆႉၼႆၶႃႈၼေႃႈ ၸႂ်တိုဝ်းတၼ်းႁဵင်း ၽူႈၵိူဝ်းၵုမ်ၶွင်ႇသီႇမိူင်းႁူမ်ႈတုမ်ၼႆၶႃႈ သေလႄႈ တၢင်တူဝ်မိၼ်းဢွင်ႇလၢႆႇၵေႃႈ လူင်းလၢႆးမိုဝ်းမၵ်းမၼ်ႈမူၼ်ႉမႄး ပၵ်းပိူင်ၽိင်ႈမိူင်းၵႂႃႇ လွင်ႈဝႃႈၶွင်ႇသီႇၼႆႉ မီးသုၼ်ႇလႆႈႁဵတ်းသၢင်ႈ ပၼ်တၢင်းႁၼ်ထိုင်လႄႈ ငူပ်ႉငီႉၼႂ်းၵၢၼ်ႁူမ်ႇလူမ်ႈ ၵၢၼ်ၵပ်းသိုပ်ႇၵပ်းသၢၼ်ၼွၵ်ႈမိူင်းလႄႈ ၵၢၼ်ငမ်းယဵၼ်လႄႈ ၵၢၼ်မူၼ်ႉမႄး မၵ်းမၼ်ႈၽိင်ႈမိူင်းၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးပၼ်တိုဝ်ႉတၢင်းသိုၵ်းမၢၼ်ႈၶဝ်တင်းမူတ်းၼၼ်ႉၶႃႈၼေႃႈ။ ပိၵ်ႉသမ်ႉဝႃႈ လိူၵ်ႈတင်ႈၶိုၼ်ႈမႃး ဢွင်ႇပေႉမႃး ဝႃႈၼႆသေတႃႉၵေႃႈ ဢၼ်ၵုမ်းၵမ်သေလႄႈ တင်းမူတ်းၼႆႉၵေႃႈ တေပဵၼ်ၽၢႆႇတၢင်းသိုၵ်းမၢၼ်ႈၶဝ်ၵူၺ်းၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶၢဝ်ႇၸၢႆးၵေႃႈလႆႈ မႂ်ႇသုင်ၶႃႈ။